ပၢၼ်ၵေႃႇသၢင်ႈ ဢၼ်ဝႃႈၼၼ်ႉသမ်ႉ ၶဝ်ၶဝ်မီးၶေႃႈၵႂၢမ်းသင်ထိုင် ပီႈၼွင်ႉၼွင်ႉပီႈႁဝ်းၶဝ် သမ်ႉပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၸၢတ်ႈပၢၼ်ႁဵတ်းၵၢၼ်လၢႆဝၼ်း ပေႃးၵၼ်ၼၼ်ႉ တၼ်းသမ်ႉယႃႉ ပိူၼ်ႈလႃႇလဵၼ်ႈႁိုတ်ႉၼႃႇလၢႆ။ မၢင်ပွၵ်ႈမၢင်ထႃႈ ႁဵတ်းၵႂႃႇယဝ်ႉယဝ်ႉ ၶဝ်ၸဝ်ႈမီးယႃႉႁဵတ်းထႅင်ႈမႂ်ႇမႂ်ႇ ထႃႈလႃႇသႂ်ႇႁဝ်း ထၢၼ်ႈပေႃးဢၢႆ။ ပၢႆသမ်ႉၶိုၼ်း ၸႂ်ထုၵ်ႇၸႂ်မီး သမ်ႉၼႆဝႃႈ ႁဝ်းၶၢၼ်ႉဢိူၼ်ႈဢိူဝ်ႈ ဢၢႆငိူဝ်ႈဢၢႆငဝ်း ၵူၼ်းတၢင်ႇတၢဝ်းမဵဝ်း ၸၢတ်ႈတႆးဢွၼ်ႇ ၽၢၼ်မိူင်းၼႆႉ ၽၢၼ်ၼႃႈမိူင်း။ မၢင်ပွၵ်ႈၶႅၼ်းၼႃႇ ၼႂ်းပႃႇလႅတ်ႇၶႅၼ်ႇလိၼ် ၵႅၼ်ႇၸႂ်ၶုၼ်ဝဵင်းတီႈၽဵဝ်ႈ မဵဝ်းလုၵ်ႈၵိၼ်သၢင်ႁဝ်း ႁၢင်ႈပေႃးဢမ်ႇႁၼ် မိူင်းပွင်ထိူင်း။ ၸိူင်ႉၸၢတ်ႈပၢၼ်လုၵ်ႈလၢၼ် ပီႈၼွင်ႉႁဝ်းၼႆႉ မၼ်းမဝ်တေႃႇတေႃႇ ၶၢၼ်းပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ် ၶၢၼ်းပျေႃႇသူလႄႈႁဝ်း ၶဝ်မီးတီႈၼႂ်းတွၼ်ႈလွၵ်ႈလႂ်လႃႇၼႆ လႃႇၼႆၼေႃႈ။ သင်ဝႃႈ မၢင်ၼိူဝ်မၢင်လႂ် တႃပေႃးလဵၼ်ႈလၢႆ ၵမ်းဝႃႈတၵ်းသၢႆ ၵမ်းဝႃႈၼွၵ်ႈပုၼ်ႈ ပေႃးသႃႇသုၼ်ႇႁုၼ်ႇ မၢင်မိူဝ်ႈယႃႉပုၼ်ႈၶေႃးမိုဝ်း ဢလိုဝ်း ဢလိုဝ်း ပေႉယူႇယၢပ်ႇၶၢၼ် တုၵ်ႉသႂ်လူင်။ မၢင်တီႈပိူၼ်ႈလွၵ်ႇ မၢင်ၶွၵ်ႈပိူၼ်ႈဢမ်ႇၸၢႆႇပၼ်ၵႃႈႁႅင်း ထႅင်ႈႁဵတ်းၵႅင်ႈထူဝ်း ၸႅင်ႈတမ်းရူတ်ႇမႃး ၸႅတ်ႈထတ်းၼႃႈဝႆႉ။ ၽႂ်ၵေႃႈလႆႈၵေႃႈ ၶီႈယၢမ်ႈယႃႈ ပိူၼ်ႈမႃးတီႉယွပ်း တီႈၼႂ်းသုမ်ႉဢွပ်ႇ ၵၢင်လဵၵ်း ၽိူၵ်ႇတူၵ်း ၶွၵ်ႈၵွင်မိူင်း။ ၵမ်းၼၼ်ႉ ပေႃႈၵေႃႈၽၢၼ်လုၵ်ႈ လုၵ်ႈၵေႃႈၽၢၼ်မေး ၼႂ်းၵႄႈတမ်းရူတ်ႇ ပိူၼ်ႈတူတ်ႇႁွင်ႉဢဝ် ယိုတ်းသႂ်ႇၶွၵ်ႈ မၢင်ပွၵ်ႈ ပေႃးလႆႈႁႃၵူႈငိုၼ်း ပိူၼ်ႈၶိုၼ်း ထုတ်ႇဢွၵ်ႇထွင်ႇ ၽွင်ႈၼမ်ႉတႃလႆ ယၢမ်းဢိူင်ႇ။ ၶိူင်ႈဢႃႇဝူၼ်ႉ တူၺ်းလူမၢင်ပွၵ်ႈ ၸွၵ်းလႅၼ်ႈ လႅၼ်ႈၶၢမ်ႈမိူင်းႁွင်ႈၶူး ၶဝ်ႈၸူးတီႈၼႂ်းၵႄႈယုမ်ႇမႃးယွမ် ငွမ်ပၢႆႈမႅပ်ႈ မႃးပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင် ငွမ်ပၢႆႈမႅပ်ႈ ပႅပ်ႉၸွမ်ႁွင်ႈႁၢမ်ႈ ၶႅပ်ႇႁိမ်းၶၢင်ႈဝဵင်းလူင်ၼၼ်ႉဢေႃႈၼေႃႈ။ ၽဝဢၼ်တႆးႁဝ်းလႆႈၶၢမ်ႈၼႃႈ ဢမ်ႇယူႇသႃႇသေမိူဝ်း ၵွပ်ႈပိူဝ်ႈဝႃႈလႆႈၽၢႆႇဝၢၼ်ႈယၢၼ်မိူင်း ဝႃႈၼၼ် ပဵၼ်ၸိူင်ႉၼႆတႄႉၼေႃႈ။ မၢင်ပွၵ်ႈသမ်ႉၼၢဝ် မၢင်ပၢၼ်ပေႃးၵၼ် ပေႃးဝၼ်းၶိုၼ်းဝၼ်းၶိုၼ်းဝႃႈ ၼႃႈၽႂ်ပေႃးယူႇ ႁိုဝ်တေႁတ်းၶူဝ်မေႃယင်း ပိူၼ်ႈသမ်ႉလွမ်လွမ်မႃးဝႅင်း ပႂ်ႉသေတီႉယွပ်း ၵွပ်ႈဢမ်ႇလႆႈပွင်ၶၢဝ်ႇ ၶၢဝ်ႇၼၼ်ႉပေႃးလႄႇလိုမ်း သိူဝ်ႈၶူဝ်းထူင်ၼႆ။ ၽူင်းဢမုၵ်ႉၸုမ်းသႁဝ်း တီႈသဝ်းၵၼ်ၼႂ်းၶႅမ်ႉလဵၵ်း ၽိူၵ်ႇၼိူဝ်ၼမ်ႉၼႂ်းၶၢႆ ဝႆႉႁႂ်ႈသုၵ်ႉသၵ်ႉသၼ်ႇသဝ်း မၢင်ၽဝ်ႇမဝ်းၼင်ႈသွင်ႇ ဝႅၼ်လေႃႇႁွင်ႉသႅၼ်ႁႆႈ တၢင်းမႆႈတၢင်းၵႂႃႇ ပၼ်ပိူၼ်ႈယွပ်ႇမႃးတႆး။ သႃႇယႃႇလႄႈ ယိင်းဢႃႇ မိူဝ်ႈၵိၼ်ၶႅၵ်ႇၶၢဝ်ႇ ၸဝ်ႈလႆႈမႃးႁပ်ႉၵိၼ်ၸၢင်ႈမိူင်း ပိူၼ်ႈၼႃႈတၢင်ႇဢိူင်ႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းမႃးတႂ်ႈယုမ်ႇ ၼႃႇ မၢင်ပွၵ်ႈပေႃးလႆႈမူၵ်းသိူင်ႇ တူဝ်ပႅပ်ႉၸွမ်းတႂ်ႈယုမ်ႇၼႃႇ ၵူဝ်ပိူၼ်ႈထူဝ်းၸႅင်ႈတမ်းရူတ်ႇ ၸွမ်းသွၵ်ႈၸွမ်းႁႃၼႆ ၼႆၼေႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တဝ်ႈယွၼ်းဢုပ်ႇၵႂၢမ်း ယိုၼ်ႈၸူးထိုင် လႄႈယဝ်ႉ ၶဝ်ႈပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈတၵ်ႉသၢင်ႇလၢၼ် ဢၼ်ၵျၢမ်ႇတေဢၢင်ႈၶပ်ႉၶိုင် ၸိုင်ႁၢၼ်ပီႈၼွင်ႉႁဝ်း ၸဝ်ႈတင်းသဵင်ႈယိၼ်း ထွမ်ႇၼႂ်းထတ်းဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်းမင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း လူမ်းမႃးထၢတ်ႈ သဵင်လၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸႃႉတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶီၼႆႉ လီတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၵူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း တႃႇႁူႉသဝႃႇ တီႈလႂ်ၵေႃႈ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းၸရေးပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆး လွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင် သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸရေး တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ ၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵိုင်ႇၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႉ ၵဝ်ႉၼေႇၵႃႇၵေႃႈ ၵႃၼေႇၵဝ်ႉ ၵဝ်ႉၼေႇႁၢင်ႇလမ်ႇၵႃ ၵႃၼေႇၵဝ်ႉတႃယႂ်ႇ ၵဝ်ႈၵေႃႉၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၵဝ်ႈၵေႃႉၵဝ်ႈၵေႇ ႁႃၽိုၼ်သေ ၵူၼ်းမေႃဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးၸိူဝ်းၸႃႉ မၼ်းဢွၵ်ႇၵၢမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် လင်ႇၵႃႇၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် လင်ႇၵႃႇၵပ်ႈပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ပဵၼ်ယႃႈယႃ တၢင်းပၢႆးမူၼ်ႈ လေႃႇမုၼ်တူၼ်ၸႂ်ပၼ် ပီႈၼွင်ႉတႆး လႆႈယုမ်ႉလႆႈယၢႆႈ လႆႈယုမ်ႉလႆႈၶူဝ် ဢမ်ႇလႆႈယူႇၼႂ်းၵႄႈၵၢင်တၢင်း လီၵူဝ်လီဢိမ်ႇလီၸၢၼ်ႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယူႇယၢၼ်ၵႆ ယေႃးၵႃႇတၢင်းၽဵၼ်ႇၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပုၵ်းလွင်ႈလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇ ပိူင်ပၼ်တၢင်းပိင်ႇၺႃႇ ၵႃႇယ ဝၸီႇ မၼေႃးၵမ်ႇ မၼ်းမူတ်းသႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃႉ တီႈႁဵတ်းမႁႃလႆႈ ဢမ်ႇလႆႈပၼ်တၢင်းၶီ တၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇလုၵ်ႈတေႃႇမေး တေႃႇလုၵ်ႈတေႃႇၽူဝ် တၢင်းလီၵူဝ်ယၢၼ် တၢင်းၽၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သၢမ် တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ ထူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ တႄႇဢဝ်ငဝ်ႈတေႃႇထိုင်ပၢႆၶႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၼေႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၼေႃႈ ပေႃႈၸေးလေး ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ။ မိူဝ်ႈၽုၺ်ႇၵႂၢမ်းၵေႃႈ ဢုပ်ႇဢူဝ်းၵၼ် ဢိတ်းဢိတ်းဢွၼ်ႇဢွၼ်ႇလႆႈ ပေႃးမီးလွင်ႈတိူင်ႇပၢင်ႇ ၸူဝ်ႈယၢဝ်းၶၢဝ်းႁိုင်ဢိတ်းၼိုင်ႈ 5 မိၼိတ်ႉ 10 မိၼိတ်ႉၵေႃႈ ယွၼ်ႉပဵၼ်ၽွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 14 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 12 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းမၼ်ႈဝၼ်းၵိုမ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၵူၺ်းၼႃႇဝႃႈ လိူၼ် 3 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်လႆႈယိူင်းမၢႆ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ဢမ်ႇလႆႈၶိုၼ်းမႃးယုပ်ႈယွမ်းပုၼ်ႈၽွၼ်း ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် ၶမ်ႈၼႂ် ပိူၼ်ႈလႄႇၵၼ်သွၼ်ႇတွၵ်ႇ ၼပ်ႉတွၵ်ႇလိူၼ်မႂ်ႇလိူၼ်လွင်ႈ ဝႃႈဝၼ်းလႂ်လီ ဝၼ်းလႂ်ထုၼ်း ၸင်ႇၵွႆႈတေၸႃႉႁဵတ်းႁႅၵ်ႈ လိူၼ် 3 ပိူၼ်ႈတေလႄႇၵၼ်ငိူင်ႉဝႄႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေးၽူဝ်မေး တေသိုဝ်ႉသႅင်သိုဝ်ႉၶမ်း တေသိုဝ်ႉတီႈလိၼ်တီႈႁိူၼ်းတီႈယေး လူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၼႂ်းဝၼ်းပႅတ်ႇ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇ ငိူင်ႉဝႄႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 3 ၸွင်ႇလႆႈ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် သၢႆၽိူၵ်ႇသၢႆၶၢဝ် တႃႇတီႈတေလႆႈၵူဝ်းၵႆႇယဝ်ႉ ပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ လိူၼ် 3 ဢေႃႈ ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းတေလႆႈလပ်း ၵူပ်ႉတေလႆႈၵႂႃႇလပ်း ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 16 ဝူင်ႈတၢင်းၼႃႈၼႆႉယဝ်ႉ လိူၼ်ၵိၵ်ႈလပ်း ၵူပ်ႉလပ်း 14 ၶမ်ႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉၵေႃႈယဝ်ႉ ပွင်ႇၸႅင်ႈလႅင်းၵေႃႉလဵဝ်ဝႃႈ ၵမ်းၵေႃႈဢမ်ႇယူႇလီၼေႃႈ ၵမ်းၵေႃႈတၢင်းၶီၼမ်ၼေႃႈ တၢင်းၵျၢင်ႉၵမ်ၵေႃႈဢမ်ႇပႆႇၸိုဝ်ႈပႆႇၸႂ်ႈၼေႃႈ တၢင်းတႂ်ႈတၢင်းၼိူဝ် မႆႈတၢင်းၼွၵ်ႈမဝ်ႇၵႂၢမ်း မႆႈပႃးၼိူဝ်မၢၵ်ႇႁူဝ်ၸႂ်ထႅင်ႈ တုၵ်ႉၶယၢပ်ႇၵိၼ်း ႁူဝ်ဢမ်ႇႁိူတ်ႇ ႁၢင်ႈဢမ်ႇႁႅင်ႈႁေပွၵ်ႈ ၵမ်းၵေႃႉၼၼ်ႉ ဢဝ်မႃးထႅင်ႈပၼ် တုၵ်ႉၶတူဝ်သႅင်မဝ်ႇၵႃး တုၵ်ႉၶပႃးထႅင်ႈမၢၵ်ႇႁူဝ်ၸႂ်ထႅင်ႈ ၸႃႉၸိူဝ်းၼႆႉ မၼ်းမီးလၢႆလွင်ႈလၢႆမဵဝ်း မွင်လွင်ႈမွင်မဵဝ်း ထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉမႃး မိူၼ်ၼင်ႇသဵၼ်ႈၶူၼ်ႁူဝ်ႁႄႉလွႆလူင် ဝဵင်းလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးတွင်ႈထၢမ်သြႃႇသမႃး ဢေႃႈ ၵႃႈၼၼ်ႉၵူၺ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ၶိုၼ်ႈၵူၼ်းမုၼ်း ပဵၼ်ႁၢင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇႁိုဝ်တေမူတ်းတေသႂ် ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ ၼင်ႇႁိုဝ်တေၸဵဝ်းၺႃး တၢင်းၵျိူဝ်းၸႃး ပီႈၼွင်ႉတႆးလိူၼ်လပ်း ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း ယဝ်ႉတႆႈဝၼ်းၼၼ်ႉ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ ယဝ်ႉၵေႃႈ တႆႈဢဝ်ၶိုၼ်း ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼၼ်ႉၶႃႈၼေႃႈ။ ၵူၺ်းၼႃႇဝႃႈ တႆႈဢဝ်ၸူၵ်ႈဢဝ်လၢပ်ႈ ၵူဝ်းၵႆႇၽႆးၸပ်းတဵၼ်းတႆႈၵၼ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီတႄႉ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေႇၸႃႉ သွင်ႇၼမ်ႉၼႃး ထွင်ၼမ်ႉၼႃး ႁႅၵ်ႈထႆၼႃး သွမ်ႇၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေႇၸႃႉ သိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၽီၵိၼ်ၵႂၢႆးဢေႃႈ။ မိူဝ်ႈၼႆႉ ဢမ်ႇလီတေႇၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ တေႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇ မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၼႆႉ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉဢေႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တေႃႇၵဝ်းတေႃႇတၢင်း တေၸႃႉ ႁဵတ်းႁႅၵ်ႈၶွင်ႁဝ်းမဝ်ၵႃး ႁူပ်ႉထူပ်းၺႃး ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢဝ်း ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇၸိူဝ်ႉၸႃႉ တေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ တီႈပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၶႅမ်ႉၼႃႈ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးဢေႃႈ။ မိူဝ်ႈၼႆႉပၢႆ ပေႃးပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုတ်းမႃးတၢၼ်ႇပဵၼ်ၵၼ် တႆးၵေႃႉလီတေႃႇၵၼ်ၶႅမ်ႉၼႃႈ ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်းၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉလႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင် တၢင်းပရၢတ်ႉထၼႃႇၶွင်ႁဝ်း ၵၢင်ၸႂ်ၶွင်ႁဝ်း ပရၢတ်ႉထၼႃႇတၢင်းယူႇလီၵေႃႈ ႁႂ်ႈၸဵဝ်းလႆႈတၢင်းယူႇလီ၊ ပရၢတ်ႉထၼႃႇတၢင်းမၢၵ်ႈမီးၵေႃႈ ႁႂ်ႈၸဵဝ်းလႆႈမၢၵ်ႈမီး၊ ပရၢတ်ႉထၼႃႇလွင်ႈသုၼ်ႇလွင်ႈလၢပ်ႈၵေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ၊ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းတႃႇဝုၼ်ႇပုၼ်ႈၽွၼ်း သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁိူၼ်းယေး လွင်ႈၼႃႈၵၢၼ်ၵေႃႈယဝ်ႉ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈမဝ်ၵႃး တင်းၵဵဝ်ႇၸႃး လႆႈပုၵ်ႈၸေႃႇၵူဝ်းၵႆႇ တႆႇသူးတွင်းထိုင်ယဝ်ႉၼႆၵေႃႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေႇၸုင်ႇဢႃႇယုင်ႇ ၽွၼ်းလီပၢၼ်ၵူၼ်းၵေႃႈ လႆႈႁဵတ်းႁၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇႁႂ်ႈႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼႂ်းပၢၼ်ၵူၼ်းၶႃႈ။ သူးတွင်းထိုင်ၵၼ်ၶႃႈ။ ဢၼုမေႃးတၼႃႇ သႃႇထုဢေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႁွမ်းပွင် ဝတ်ႉထုငိုၼ်းၵၼ်ၶဝ်ႈမႃးယဝ်ႉ တီႈတိုၵ်ႉတေၵႂႃႇႁူမ်ႁွမ်းပွင် တီႈလႆႈၵႂႃႇႁူမ်ႁွမ်းပွင်ဝႆႉယဝ်ႉ ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီသီဝိၸႆး။ ဢူဝ်း ၸဝ်ႈႁဝ်းဢွၼ်ႁူဝ်ထူဝ်းတၢင်းလူင်းဢလၢင်း ၽိတ်ႈပၢင်းဢဝ် ၸဝ်ႈသင်ႇၶႃႇရႁၢၼ်း ဢွၼ်ႁူဝ်ထူဝ်းတၢင်းလူင်းဢလၢင်း ၵူၼ်းဝၢၼ်ႈၵူၼ်းမိူင်း လႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းၵၢပ်ႈပၢၼ် ၼႂ်းၵႄႈၵၢင် ၼႂ်းၵႄႈၵၢင်တၢင်းၼႆႉ ပိူၼ်ႈတမ်းပႆႇလႆႈသိူဝ်ႇ သဵၼ်ႈတၢင်းဢႃႈ ဢမ်ႇပႆႇလႆႈသိူဝ်ႇမၢၵ်ႇႁိၼ် ဢမ်ႇပႆႇလႆႈသိူဝ်ႇယၢင် မိူင်းၶူင်းၵၢင် ၼမ်ႉပႆႇလႆ ၾႆးပႆႇႁိူဝ်ႈ တၢင်းငိူဝ်ႈၵေႃႈတိုၵ်ႉၼမ် တၢင်းၵျၢင်ႉၵမ် လႆႈဢွၼ်ႁူဝ်ထူဝ်းတၢင်းလူင်းဢလၢင်း ၽိတ်ႈပၢင်း ၶူးဝႃးၸဝ်ႈႁဝ်းၶႃႈ လႆႈႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈၵၢၼ်ႇ ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ႁဵတ်းၽႅဝ်ပႃး ႁူင်းယႃသေႇယုင်ႇ ဢူဝ်း ၶူဝ်ၶၢမ်ႈမႄႈၼမ်ႉ တီႈၼၼ်ႈတီႈၼႆႈ တင်းၼမ်ၶႃႈ တီႈၶူးဝႃးၸဝ်ႈႁဝ်းၶႃႈ လႆႈဢွၼ်ႁူဝ်ထူဝ်းတၢင်း ၽိတ်ႈပၢင်းၵႂႃႇ ႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်မိူင်းၶူင်းၵၢင် တေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်ၵူၼ်းၼႂ်းမိူင်း ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၼႂ်းဝၢၼ်ႈၼႂ်းမိူင်း ၼမ်ႉတေလႆ ၾႆးတေႁိူဝ်ႈ တၢင်းငိူဝ်ႈတေဢေႇ တၢင်းတႄႉတၢင်းတၢင်ႇ လႆႈဢဝ် ဢေႃးဝႃႇတတြႃး ၵဵဝ်ႇၸႃး ႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇသီႇ တၢင်းႁူႉတၢင်းမေႃ မီးတၢင်းပိင်ႇၺႃႇသီႇ တၢင်းႁူႉတၢင်းမေႃ ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇ မႃးႁႅမ်မႃးငႅၼ်း တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း တေႃႇပီႈတေႃႇၼွင်ႉသေလႄႈ ႁႂ်ႈယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်ၶႃႈ။ ပၢၼ်ၶူးဝႃးၸဝ်ႈႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈၵေႃႈ ပဵၼ်ၵႂႃႇတူၺ်းပႃးလင်ၶႃႈ ဢွၼ်တၢင်း 40 ပီ 50 ပီၼႆႉ ဢလူဝ်းလူဝ်းလူဝ်း ၶူးဝႃးၸဝ်ႈႁဝ်းၶႃႈၼႆႉ ၺႃးသေႉ ၺႃးၼေး ၺႃးယႃႉ ၺႃးတဝ် ၺႃးၵဝ်းတၢၼ်ႇလႂ်ၵေႃႈ ၵမ်းလိုၼ်းသုတ်း ၽူႈသေႉ ၽူႈၼေး ၽူႈယႃႉ ၽူႈတဝ် ၽူႈၵဝ်း ၵေႃႈဢမ်ႇလႆႈတၢႆလီႁေၵေႃႉ ပီႈၼွင်ႉႁဝ်းၶႃႈ တူၺ်းဢဝ်ၼႂ်းသိုၵ်းပိုၼ်းၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၶႃႈ ဢမ်ႇၶႂ်ႈဝႆႈၽႂ် မႃမၼ်းတေႁဝ်ႇ ပေႃးၶူၼ်ႉၵႂၢမ်းၵဝ်ႇ ၵူၼ်းမၼ်းတေၽိတ်းၵၼ်ၶႃႈ။ ႁဝ်းၵေႃႈတူၺ်းဢဝ်ၼႂ်းသိုၵ်းပိုၼ်း ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း ႁဝ်းယူႇမႁႃႇမႅတ်ႉတႃႇ တႃႇႁဵတ်းဢၢင်ႈသၢင်ႈပွင်ယဝ်ႉ မၼ်းတေႁႂ်ႈၵူၼ်းၵူႈၵေႃႉၵေႃႈ မႃးႁၼ်ၽွမ်ႉၽဵင်ႇၽွမ်ႉႁူမ်ႈၼင်ႇႁဝ်းၵူႈၵေႃႉ မၼ်းမီးၶႃႈ ပီႈၼွင်ႉႁဝ်းၶႃႈ။ ၼႂ်းပၢၵ်ႇၵေႃႉ ႁူမ်ႈႁွမ်းပွင် လႆႈလီလႆႈပဵၼ် ၵတ်းယဵၼ်တူဝ်ႈတွၼ်း 80 ၵေႃႉ 90 ၵေႃႉ ႁဝ်းၶႃႈၵေႃႈ ပဵၼ်ဢၼ်ၵႄႇၼပ်ႉႁၢၼ်ႉၸႂ်ယဝ်ႉ။ မၼ်းပဵၼ်ၼင်ႇၼႆၶႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၶွင်သုင်ႇသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆမႁႃႇမႅတ်ႉတႃႇယႂ်ႇလူင် ၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းပႃးလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၵူႈမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ လိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း တီႈမၢႆၽူင်းၶၢဝ်ပွတ်းၸေႇတီႇပၢၼ်ၵဝ်ႇလႆႈ 5 မိၼိတ်ႉ 10 မိၼိတ်ႉ ၶၢဝ်ဢုပ်ႇၸွမ်းၵူႈၵေႃႉၵေႃႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇႁူမ်ႈႁွမ်းပွင်ပီႈၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇလႄႈ ပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း ၵူဝ်းမႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ယဝ်ႉ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းဢေႃႈ ၵႂႃႇပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈၸွမ်တွင်းတီႈမႂ်ႇၶႃႈ။ တီႈၵျွင်းသီၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလုမ်ႇ ၸႂ်ႈၶႃႈၼႃႇ။ ႁႂ်ႈၵႂႃႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီတႃႇၽွၼ်း ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ၸိုဝ်ႈလၢၼ်ႉသီတႃႇၽွၼ်း ၸိုဝ်ႈမႄႈတိမ်ႇၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉၶႃႈ။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈၼႂ်းဝၼ်းဢင်းၵၢၼ်း တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပီသႃႇသၼႃႇ 2569 ဝႃႇၼႆႉ တေပဵၼ်လိူၼ်သီႇမူၼ်း ၶွင်ပီႈၼွင်ႉတႆးႁဝ်း လိူၼ်သီႇမႂ်ႇၶိုၼ်ႈ 15 ၶမ်ႈၶႃႈၼေႃႈ။ ပၢႆပေႃးလိူၼ်သီႇမူၼ်းပီၼႆႉ တေႁူပ်ႉထူပ်းၺႃးဝၼ်းမႃႇၶပုၵ်ႈၸေႃႇ ၵေႃႈပွင်ႇဝႃႈပဵၼ်လိူၼ် တီႈလိူၼ်ၸိုဝ်ႈလိူၼ်ဝႃႈ မႃႇၶပုၵ်ႈၸေႃႇ ပုၵ်ႈၸေႃႇဢဝ်ၵုင်ႇဢဝ်မုၼ် တီႈမီးတၢင်းဢယေးယႂ်ႇ ၵိူတ်ႇၶိုၼ်ႈမိူဝ်ႈၼႂ်းၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ လိူၼ်သီႇမူၼ်း မႃႇၶပုၵ်ႈၸေႃႇ ၼင်ႇပၢတ်ႈၼိုင်ႈ ပဵၼ်လိူၼ်မူၼ်းတဵမ်ႁူၺ်ႇ ၼင်ႇပၢတ်ႈသွင် သင်ႇၶႃႇရႁၢၼ်း 1250 ပႃး 1250 ပႃး ပႃးၵၼ်ၵႂႃႇမႃးတီႈၵျွင်းဝေႇလုဝုၼ်ႇ ၼႂ်းမိူင်းလၢတ်ႈၸၵဵဝ်ႇ သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတီႈၵျွင်းဝေႇလုဝုၼ်ႇ ဢမ်ႇလႆႈၶိၼ်း ဢမ်ႇလႆႈၶၢၼ်း ဢမ်ႇလႆႈမၵ်း ဢမ်ႇလႆႈၶၢၼ်းတေႃႇၵၼ်သေလႄႈ ဢၢင်ႈဢၢၼ်းတေမိူဝ်းထွမ်ႇတြႃး ဢေႃးဝႃႇတတြႃး ပတိမွၵ်ႉၶ ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼႂ်းဝၼ်းလိူၼ်သီႇမူၼ်း မႃႇၶပုၵ်ႈၸေႃႇ ယဝ်ႉၵေႃႈ ပၢႆပေႃး သင်ႇၶႃႇရႁၢၼ်း တင်းမူတ်းတင်းသဵင်ႈ ၼႂ်း 1250 ပႃး 1250 ပႃး ပဵၼ်တီႈပုတ်ႉထၵေႃးတမၽြႃး ပဵၼ်ၽူႈၺၢပ်ႈ ၽူႈၶၢမ်ႇ တင်းမူတ်းတင်းသဵင်ႈ ယဝ်ႉၵေႃႈ ၼင်ႇပၢတ်ႈသီႇၵေႃႈ သင်ႇၶႃႇရႁၢၼ်း ၸႃႉၸိူဝ်းၼႆႉ လႆႈဢွင်ႇမႅင်ႇၸၼ်ႉ ဢရႁၼ်ႇတႃႇ တင်းမူတ်းတင်းသဵင်ႈယဝ်ႉၼႆလႄႈ ပေႃးၸိူင်ႉၼင်ႇၼၼ် ပီၼႆႉ ပဵၼ်ပုၼ်ႈၽွၼ်းလီၼႃႇ မႃႇၶပုၵ်ႈၸေႃႇၵေႃႈ ႁႂ်ႈၵိူတ်ႇတၢင်းလိူၼ်သီႇမူၼ်း တႃႇပုၼ်ႈၽွၼ်း ပဵၼ်ပုၼ်ႈၽွၼ်းလီ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ လႆႈႁူမ်ႈႁွမ်းပွင် ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵၢမ်ႇ ၼမ်ႉၵတ်းၼမ်ႉယဵၼ် လႆႈလူႇတူၼ်ႈငိုၼ်း လႆႈလူႇၶဝ်ႈသၢၼ် သပိတ်ႈသၢင်ႈၵၢၼ်း ၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃႇၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တၼ်းၶိုတ်းယူႇၶႃႈ ႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မႃႇၶပုၵ်ႈၸေႃႇၼၼ်ႉ ပေႃးပီလႂ် ပဵၼ်ပထမဝႃႇ လိူၼ်ပႅတ်ႇႁူၺ်ႇလဵဝ် ၶဝ်ႈဝႃႇလိူၼ်ပႅတ်ႇမူၼ်း ႁူၺ်ႇလဵဝ်ၼၼ်ႉ မႃႇၶပုၵ်ႈၸေႃႇ တေမႃးသိုဝ်ႈတၢင်းလိူၼ်သၢမ်မူၼ်း။ ၵူၺ်းၼႃႇဝႃႈ ပီလႂ် ပဵၼ်တုတိယဝႃႇ လိူၼ်ပႅတ်ႇသွင်ႁူၺ်ႇ လိူၼ်ပႅတ်ႇမူၼ်းသွင်ႁူၺ်ႇ ၵႂႃႇၶဝ်ႈလိူၼ်ပႅတ်ႇမူၼ်းႁူၺ်ႇတီႈသွင် တု တုတိယဝႃႇၼႆၵေႃႈ မႃႇၶပုၵ်ႉၸေႃႇ တေၵႂႃႇသိုဝ်ႈတၢင်းလိူၼ်သီႇမူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸွမ်းသိုၵ်းပိုၼ်းၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၵိုၵ်းလူၺ်ႈပုတ်ႉထသႃႇသၼႃႇ မေႃၼပ်ႉယမ် မေႃၵူဝ်းၵႂၢႆႇ ၵေႃႈတေမီးတၢင်းသႃႇယႃႇ ဢမ်ႇမေႃၼပ်ႉယမ် ဢမ်ႇမေႃၵူဝ်းၵႂၢႆႇ ၵေႃႈတေတူၵ်းတၢင်းၼႃႇယၢပ်ႇၵိၼ်း ၼႂ်းၵၢပ်ႈပၢၼ်ၵူၼ်း ပိူၼ်ႈထိုင်ႁွင်ႉဝႃႈ ပုတ်ႉထသႃႇသၼႃႇ။ ၶႂ်ႈသႃႇယႃႇသိူဝ်းၸႂ်ၵေႃႈ မေႃႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ။ ပေႃးၶႂ်ႈၼႃႇၵေႃႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ မီးမႃးၵေႃႈ တေႃႉၵိၼ် တေႃႉလႄႇဝူၺ်ႇ ၵိၼ်ဝူၺ်ႇ ၸၢႆႇဝူၺ်ႇ တေႃႉလူပႅတ်ႈတင်းသဵင်ႈ ၸႃႉၸိူဝ်းၼႆႉ ဢၼ်ၼၼ်ႉၵေႃႈ တၵ်းတေလႆႈၼႃႇၵမ်းလဵဝ်ဢႃႉ။ ၵူၺ်းၼႃႇဝႃႈ ပေႃးႁႂ်ႈသႃႇယႃႇသိူဝ်းၸႂ် ႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ၶုၵ်းၶူၼ်ႉဝူၼ်ႉလႆႈ ဢၼ်ၼႆႉတၢင်းလီလူးၼႆႉ ဢၼ်ၼႆႉတၢင်းႁၢႆႉလူးၼႆႉ မေႃၶုၵ်းၶူၼ်ႉဝူၼ်ႉလႆႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ်ၶႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၶႃႈ တီႈလႆႈႁူမ်ႈႁွမ်းပွင် ဝတ်ႉထုငိုၼ်းၵၼ်ၶဝ်ႈမႃးယဝ်ႉ။ တႃႇၼတၢင်းလီ ၸဝ်ႈတႃႇၼ ၸဝ်ႈသတ်ႉထႃႇ တႃႇၼတၢင်းလီ ၸိုဝ်ႈဝႃႈ ၸၢႆးၸေႃးၵႃႉလႄႈ ၼၢင်းသူၺ်ႇမိၼ်ႉ ႁူမ်ႈလႄႈ ၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢင်း ၸိုဝ်ႈဝႃႈ ၸၢႆးမႃႇၼူပ်ႉလႄႈ ၸၢႆးမႃႇၼိတ်ႉ ဢူဝ်း မၢဝ်ႇသွင်မၢဝ်ႇၵွၼ်ႇလူးၼႆႉ ပီႈၼွင်ႉတၢင်းမိူင်းပၢဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီတီႈၼႆႈ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈလုင်းၸေႃး မႄႈၼၢင်းသူၺ်ႇဝႃႇ တႃႇဝုၼ်ႇပုၼ်ႈၽွၼ်း ဝတ်ႉထုငိုၼ်း ႁဵတ်းႁၢင်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈပႃး 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၸၢႆးၼၢႆးဝိၶျဵၼ်း ၸႆးၽိၺ်ႇၺေႃးၽၢတ်ႈ ပီႈၼွင်ႉတၢင်းပၢင်ပွႆး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈတွၼ်ႈၸဝ်ႈ ၶျဝ်ႇၸုင်း ဝတ်ႉထုငိုၼ်း သီႇၶၼ် 40 ဝၢတ်ႇဢေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈဢၢမ်ႇၵူတ်ႉၶမ်းၶႃႈ ႁူမ်ႈလႄႈ ၼႃႈႁိူၼ်းတႃယေး ပီႈၼွင်ႉပၢင်ပွႆး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းဝူဝ်းလဝ်း ယဝ်ႉၵေႃႈ ပီႈၸၢႆး ၸၢႆးလုၼ်း ပၢင်ပွႆး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းၼေႃႇ မႄႈပႃႈဢၢမ်ႇ လီ ၶိူဝ်းႁိူၼ်းပိူၼ်ႈဝႃႈလီၼႆၼေႃႈ။ ပီႈၼွင်ႉတၢင်းပၢင်ပွႆး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈႁဵတ်းႁၢင်ႈသၢင်ႈပွင် လူႇၵၢပ်ႈဢၢပ်ႈႁွမ် ပိတ်ႉၸေးဝတ်ႉထုငိုၼ်းမႃးထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ်ၵေႃႉ တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ ပဵၼ်ဝတ်ႉထုငိုၼ်း ႁူၵ်းၶၼ် 60 ဝၢတ်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸဝ်ႈသတ်ႉထႃႇ ပီႈၸၢႆးၼၢႆးၵိူၵ်ႇၵႆႇဝၼ်း ၵႃႇဝိၼ်း ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈဢီႇၼမ်းၸွႆႉ ႁူမ်ႈလႄႈ ၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပီႈၼွင်ႉဝၢၼ်ႈပၢင်ပွႆး သၢင်ႈတႃႇၼပႃႇရမီႇ ပဵၼ်ဝတ်ႉထုငိုၼ်း ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးၼၢႆးၶေး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝတ်ႉထုငိုၼ်းမႃးထႅင်ႈ သွင်ၶၼ် 20 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး တီႈပႃး ဢဝ်လႆႈမႃးၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼၢင်းဝၼ်းလီ ၼမ်းသႅင်ၶႃႈ ပီႈၼွင်ႉဝၢၼ်ႈပၢင်ပွႆး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးတီႈၼၢင်းႁွမ် ယဝ်ႉၵေႃႈ မႄႈပႃႈထုၼ်း ၸၢႆးမႄႈ ယဝ်ႉၵေႃႈ ၼွင်ႉဢေး ပီႈၼွင်ႉတၢင်းမိူင်းထႆး ၵဵင်းမႆႇ တႃႇလူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈႁွမ်းပွင် ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ ဢၼုမေႃးတၼႃႇ သႃႇထုၸွမ်း ၵုၼႃႇမ ၸိုဝ်ႈသဵင်ၶဝ် ပေႃႈၸေးလေးပၢၼ်ၵဝ်ႇ လႆႈၽတ်းလႆႈႁေႃး လႆႈမဵတ်ႉတႃႇမင်ႇၵလႃႇပၼ် ဝၼ်းၼႆႉဝူင်ႈလႂ်သေတႃႉၼႆၵေႃႈ ၶိင်ႇၼႃႇလီၵွင်မွင်းယၢမ်းလႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈတေႇဝတႃႇ သြႃႇသမႃးၸဝ်ႈႁဝ်းၶႃႈ လႆႈမႃးတႅမ်ႈဢဝ် ၸိုဝ်ႈၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈ ဢမ်ႇဝႃႈလူၵ်ႈၶွင်ၵူၼ်းၵေႃႈယဝ်ႉ ဢမ်ႇဝႃႈလူၵ်ႈၶွင်လေႃးၵၵေႃႈယဝ်ႉ လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၸိူဝ်းၸႃႉႁဵတ်းႁၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ မိူင်းၵူၼ်းမိူင်းၽီ ႁႂ်ႈပဵၼ်ၽွၼ်းလီ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ႁႂ်ႈလႆႈၶၢမ်ႈပူၼ်ႉတၢင်းတုၵ်ႉၶ ယၢပ်ႇၵိၼ်းယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးဢွၼ်ႁူဝ် ထူဝ်းတၢင်း ၵႂၢင်ႈလူင်ဢလၢင်း ပဵၼ်တႃႇၼႃႉ ႁႂ်ႈလီႁႂ်ႈၵျႃႉ ၵူႈၸၢတ်ႈၵူႈပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇႁွတ်ႈၵႂႃႇၽႅဝ် လႆႈယူႇၼႂ်းမိူင်းၶမ်း ႁေႃၶမ်း ႁိူၼ်းၶမ်း တႃႇဝုၼ်ႇပုၼ်ႈၽွၼ်း ယုၵ်ႉတိၼ်တမ်း တင်းမိူင်းၵူၼ်းလႄႈမိူင်းၽီ တၢင်းလီတီႈၼႆႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းၶုၼ်ယူမ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႄႈ ႁူမ်ႈႁွမ်းပွင် တီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်လႆႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၵႂႃႇတီႈမႄႈတႅင်ၶႃႈဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ ၸမ်ၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ဝႃႇသၼႃႇထိုၵ်ႈ ၵုသူဝ်ႇထိုင်ၵေႃႈ ႁူမ်ႈႁွမ်းပွင်တၼ်းထိုင်ယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လူး။ ဢေႃႈ ၶႂ်ႈပိုင်ႈတူၺ်းဝၼ်းၶိုၼ်ႈႁိူၼ်းမႂ်ႇ။ ပေႃႈလဵင်ႉၵိူတ်ႇဝၼ်းသင်လုၵ်ႈ။ လုၵ်ႈဝၼ်းပုတ်ႉၶႃႈ။ ပွၵ်ႈတႃႇႁူဝၼ်းပုတ်ႉ ၶိုၼ်ႈဝၼ်းၸၼေႇ ဝၼ်းသဝ် ထီႉ 21 လိူၼ် 4 မႂ်ႇၶိုၼ်ႈ 5 ၶမ်ႈၼႆႉၼႃႇ တီႈတေထိုင်ၼႆႉၼႃႇလုၵ်ႈ။ ၶႃႈ။ ပဵၼ်ဝၼ်းမၼ်ႈဝၼ်းၵိုမ်းၼႃႇ ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼေႃႈ။ ဝၼ်းၸၼေႇ။ ဝၼ်းၸၼေႇ ဝၼ်းသဝ် ထီႉ 21 လိူၼ်ၼႆႉၼႃႇ။ ၶႃႈ ၶႃႈ ၶႃႈ။ ႁဵတ်းတၢင်းလႂ်လႃႇ။ တၢင်းလွႆဢၢင်ႇၶၢင်ၶႃႈ။ ႁဵတ်းတၢင်းလွႆဢၢင်ႇၶၢင်ၼေႃႈ။ ၶႃႈ။ လွႆဢၢင်ႇၶၢင်ၼႆႉ ပိူၼ်ႈၵႂႃႇပုၵ်ႈၸေႃႇတဵၼ်းၵၼ်တီႈလႂ်ၼႆႉ။ တီႈၼမေႃးသဝႃႇၶႃႈ။ ၼမေႃးသဝႃႇ တႆႈမႃးလႆႈၵႃႈႁိုဝ်လႃႇ။ ဢူဝ်း 30 ပီယူႇ။ လႆႈလီၼေႃႈ ပဵၼ်ၼင်ႇၽွၼ်းလီ မၼ်းပဵၼ်ၼင်ႇႁိုဝ်လႃႇ။ လီမႃးယူႇ လီမႃးလႄႈလႄႈ။ လီဢႃႈ ၸူမ်းၸွမ်းၵူဝ်းၵႆႇ တႆႈတႃႇသေႇ။ ၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈ ၶိုၼ်ႈယႂ်ႇတူဝ်ႈတွၼ်း ႁၵ်ႉၵၼ်မဵတ်ႉတႃႇ ယူႇလူၺ်ႈၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ႁဝ်းပဵၼ်ပီႈၼွင်ႉတႆးလွႆၼႃႇ ပဵၼ်ပလွင်ႈ။ ပဵၼ်ပလွင်ႈၶႃႈ။ ပဵၼ်ပလွင်ႈ လၢတ်ႈၵႂၢမ်းပလွင်ႈပၼ်ၼိတ်ႉၼိုင်ႈလူး။ မေႃလၢတ်ႈယူႇ။ မေႃလၢတ်ႈယူႇၶႃႈ။ လၢတ်ႈဝႃႈ ၵႂႃႇပုၵ်ႈၸေႃႇတၢင်းလႂ် ပီႈၼွင်ႉတၢင်းမိူင်းၽၢင်ၼႆႉ လၢတ်ႈပၼ်ၼိတ်ႉၼိုင်ႈလႄႈ။ လၢတ်ႈၵႂၢမ်းပလွင်ႈပၼ်ၼိတ်ႉ။ ပၸဝ်ႈၼႃႈ ၼမေႃးသဝႃႇ တေႁႂ်ႈပိူၼ်ႈ 4-5 ပီယူႇ ပၸဝ်ႈ ဢမ်ႇပႆႇၸရိူင်ႇၼႃႇ ယႂ်ႇၵႄႈ ပၸဝ်ႈတေႃႇမႃးၵိၼ်။ လႄႈၼေႃႈ မေႃၵၼ်ၼႆၼေႃႈ။ ဢေႃႈၶႃႈ။ ယိၼ်းလီၼႃႇလုၵ်ႈ လႆႈၵုသူဝ်ႇၼႃႇ ၶိုၼ်ႈယႂ်ႇတူဝ်ႈတွၼ်း မီးၸူၵ်ႈမီးလၢပ်ႈၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ၼႆၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ ဝႃႈႁိုဝ်လုၵ်ႈ။ ၶႂ်ႈထၢမ်ပေႃႈဝႃႈ ၵူၼ်းလူႇဝၼ်းသုၵ်းၼႆႉ ဢဝ်လူတ်ႉလႆႈဝၼ်းလႂ်ၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵႂႃႇ တေၵႂႃႇသိုဝ်ႉလူတ်ႉၼႆႁႃႉၼႄႇ။ ဢေႃႈၶႃႈ။ ဝၼ်းသွၵ်ႉၸႃႇ ဝၼ်းသုၵ်း သိုဝ်ႉဝၼ်းထီႉ 19 ဝၼ်းထီႉ 20 လႆႈၼႃႇ။ ဢေႃႈၶႃႈ။ သီႁၢင်ႈလီၶႃႈပေႃႈ။ ယႃႇပေၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇၼေႃႈ ၸႂ်ႉသီၶၢဝ်သီလႅင် ၸိူဝ်းၼႆႉလႄႈ ဢဝ်သင်ၶႄႇၼႆႉၵႃႈ ယႃႇလုၵ်ႈ။ သင်ၶႄႇၶႃႈဢေႃႈ။ မၼ်းလုၵ်ႈၶႃႈ။ လုၵ်ႈၵေႃႈ ဝၼ်းသွၵ်ႉၸႃႇ ဝၼ်းသုၵ်း ၸႂ်ႉသီလႅင်သီၶၢဝ်ၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၸူမ်းယဝ်ႉၶႃႈပေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ တီႈဝဵင်းၵုမ်းၵၢမ်းၵူၺ်းၶႃႈဢေႃႈ 4-5 ပီယဝ်ႉၶႃႈ။ ဢူဝ်ႈ ႁူႉၸၵ်းတီႈၼေႃႈ။ ဢေႃႈ ႁူႉၶႃႈ။ ယိၼ်းလီၶႃႈ။ ၵေႃႈလႆႈႁူမ်ႈပွင် ပေႃႈၸရေး မိူဝ်ႈဝူင်ႈပူၼ်ႉၼႆႉၵေႃႈ လႆႈထွမ်ႇမိူဝ်ႈဝႃး မိူဝ်ႈသိုၼ်းဢဝ်ၶႃႈဢေႃႈပေႃႈ။ လႆႈယိၼ်းၸိုဝ်ႈဢေႃႈၼေႃႈ။ လႆႈယိၼ်းၸိုဝ်ႈဢေႃႈၶႃႈ။ ၸူမ်းမႃးတႄႉၵေႃႈ ဢမ်ႇၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်ဢေႃႈ ၵေႃႈတႄႉၵေႃႈ လႆႈယိၼ်းပႃးၵေႃႈ လႆႈလူမ်ႈမုၼ်းၸွမ်းပေႃႈႁဝ်းၼၼ်ႉၶႃႈၼႃႇၼေႃႈ။ လီ လီၶႃႈ ႁႂ်ႈပိူၼ်ႈလႆႈတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင်လူး ႁဝ်းၵႂႃႇတူၵ်းဝၢၼ်ႈလႂ် မိူင်းလႂ် ၸၢတ်ႈလႂ် ပၢၼ်လႂ် ၼင်ႇႁဝ်းတေယူႇၼႂ်းၵႄႈၵၢင် တီႈမၼ်းၸေႉၸုင်ႇ ဢႃႇယုၽွၼ်းလီ ၵူႈသမ်ႇၵူႈလွင်ႈ ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇလူးၼေႃႈ။ ၸႂ်ႈၶႃႈ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ ပေႃႈ ၸူမ်း မိူၼ်ၶဝ်ၸူမ်းၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႂ်ႈယွၼ်းထၢမ်ပေႃႈၶႃႈဢေႃႈ ဢၼ်ၶႃႈပဵၼ်ၵူၼ်းဝၼ်းသုၵ်း ဢၼ်ပေႃႈၶဝ်ႁၢမ်ႈပဵၼ်ၵူၼ်းဝၼ်းပုတ်ႉ ၵၢင်ၶိုၼ်းၼႆႉၼႆဢေႃႈပေႃႈ။ ပိူဝ်ႈဝႃႈ ဢဝ်လူတ်ႉၼႆႉ ဢဝ်လူတ်ႉယႂ်ႇ လူတ်ႉၵႃးၼႆႉဢေႃႈ ပေႃးလိူၼ်သီႇမႂ်ႇၼႆႉ တွင်းၶႅမ်ႉၶႃႈၼၼ်ႉပေႃႈ။ လႆႈ လႆႈ ဢမ်ႇပဵၼ်သင်ၶႃႈ သိုဝ်ႉလႆႈၼေႃႈ။ လႆႈယူႇၶႃႈပေႃႈ။ ဢၼ်သိုဝ်ႉလႆႈ ၶၢဝ်းယၢမ်းလႂ်ၵေႃႈ ဢမ်ႇႁူႉၼေႃႈ ပေႃႈၶႅမ်ႉၶႃႈၼေႃႈ။ မီးဝၼ်းတီႈ မီးၵေႃႉၼိုင်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ၶႃႈဢေႃႈ။ ၵေႃႉၼိုင်ႈ ဝၼ်းပုတ်ႉၼေႃႈ။ ဢေႃႈ ဝၼ်းပုတ်ႉၵၢင်ၶိုၼ်းၶႃႈ ဢေႃႈ ပေႃႈ။ ဢိူဝ်ႈ ၵႂႃႇသိုဝ်ႉဝၼ်းထီႉ 20 ၶႅမ်ႉၼႃႇလုၵ်ႈ။ ဝၼ်းထီႉ 20 ၶႃႈ။ ဢိူဝ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 20 ၼၼ်ႉၼႃႇ။ ဢေႃႈ။ ဢိူဝ်ႈ ၸႂ်ႉသီၶၢဝ် ၸႂ်ႉသီၶၢဝ်ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈၶႃႈ ဢေႃႈ သီၶၢဝ်ၶႅမ်ႉၼႃႇၼေႃႈ ပေႃႈၼေႃႈ။ ဢိူဝ်ႈ ၸႂ်ႉသီၶၢဝ်ၶႅမ်ႉၼႃႇၼေႃႈ။ လဵဝ်ၵႃးယႂ်ႇႁိုဝ်။ ပဵၼ်ၵႃးယႂ်ႇၶႃႈ ဢေႃႈ ပေႃႈ။ ဢိူဝ်ႈ ၸူမ်းၸွမ်း ယူႇတၢင်းလႂ်လုၵ်ႈ။ လုၵ်ႈယူႇတၢင်းၵၢတ်ႇ တၢင်းမႄႈၶိုဝ်းၼႆႉၶႃႈၼႆႉ ပေႃႈ တၢင်းႁိမ်းသီႇယႅၵ်ႈပေႃႇသၢင်ႈၼႆႉၶႃႈ ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လုၵ်ႈၼေႃႈ။ ပုၵ်ႉၸေႃႇတဵၼ်းတီႈလႂ်လႃႇ။ ဢၼ်ပုၵ်ႉၸေႃႇတီႈဝတ်ႉၽြႃးသိင် ဢေႃႈ ပေႃႈ။ ဢိူဝ်ႈ လႆႈ လႆႈ တေထၢမ်ႁႅင်းထႅင်ႈလုၵ်ႈ။ ဢၼ်ပဵၼ်လိူၼ် 4 မႂ်ႇ 4 ၶမ်ႈၵေႃႈ ပဵၼ်သင်ၶႃႈၼၼ်ႉ ပေႃႈ ဝၼ်းထီႉ 20 ၼၼ်ႉ။ ဢၼ်ၼၼ်ႉမၼ်းပဵၼ်ၼၢမ်ႇလုၵ်ႈၶဝ်ဢႃႈ မၼ်းထွၵ်ႈတၢင်းၼၢမ်ႇလုၵ်ႈၶဝ်ၼႃႈ ႁိူၼ်းလုၵ်ႈၶဝ်ၼႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဝၼ်းပုတ်ႉ ၵၢင် လုၵ်ႈၶဝ်သိုဝ်ႉမႃးယဝ်ႉၵေႃႈ ၶီႇၵႂႃႇၸွမ်းလႂ်တၢင်းလႂ်ၵေႃႈ လႆႈယုမ်ႉယုမ်ႉယႃႉယႃႉ ဢမ်ႇၸႂ်ႈဝႃႈၶီႇၵႃးမႃးၸွမ်းၵၼ်ၼႃႇ ၽူဝ်တေႁႅမ် မေး မေးတေႁႅမ်ၽူဝ် ၸိူင်ႉၼင်ႇၼၼ်။ ဢေႃႈ ဢေႃႈၶႃႈ။ ဢိူဝ်ႈ ပွင်ႇၸႂ် တေဢဝ် 9 မူင်းၵႂႃႇႁႃၵၢင်ဝၼ်းတဵင်ႈၼႃႇ။ ဢေႃႈ ဢေႃႈၶႃႈ ၸူမ်းၼမ်ၼမ် ၸူမ်းၸွမ်း ၶိုၼ်ႈယႂ်ႇတူဝ်တွၼ်းၼႃႇ။ ဢေႃႈၶႃႈ သႃႇထု မႂ်ႇသုင်ၶႃႈ ၵေႃႈ ၶႃႈ ၶႃႈ ၸူမ်းၼမ်ၼမ်။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢေႃႈ ၶႃႈၼႆႉ ၶႃႈပႆတဵၼ်းတွင်ႇလႆႈၶႃႈၼၼ်ႉ ၶႃႈၵႂႃႇပုၵ်ႉၸေႃႇမႃးမိူဝ်ႈၼႆႉဢေႃႈ။ ဢိူဝ်ႈ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ တီႈၸဝ်ႈမႄႈၶႃႈဢေႃႈ။ ၸဝ်ႈမႄႈတီႈ ယူႇလမ်းပုၼ်းၶႃႈၼႄႇ ယူႇလမ်းပုၼ်းၶႃႈၼႄႇ။ ဢေႃႈၶႃႈ ဢေႃႈ။ ဝၼ်းဢီႈသင်ၶႃႈ။ ဝၼ်းဢင်းၵၢၼ်းၵပ်းဝၼ်းသဝ်ၶႃႈ။ ဢူဝ်ႈ တႆးမိူဝ်ႈၼႆႉ ၶႅမ်ႉၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢဝ်ၸေႈၽိူၵ်ႇဝႆႉသၢႆႉၶႃႈ သၢႆႉ။ ဢေႃႈ ၽၢႆႇသၢႆႉ ၽၢႆႇသၢႆႉမိုဝ်းႁဝ်းၶႃႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ ဢဝ်ယၢင်ႇဝႆႉၶႃႈ ဢဝ်ၶဵင်ႇၽြႃး။ ဢေႃႈၶႃႈ ၶႂ်ႈၸပ်းၵေႃႈၸပ်းၽၢႆႇသၢႆႉ မႃးႁႃၽၢႆႇၶႂႃၶႃႈၼႃႈ။ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီၶႃႈ။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ်ၼင်လိၼ် ႁွင်ႈမိူင်းလႄႈၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်းယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်းမိူၼ်ၵႂႃႇလႆႈ။ ၶႂၢင်ႉမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေးႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႇလုမ်းလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉၶမ်း မႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝၢၼ်ဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေ သၢႆတႅၼ်းၵုင်ႇမုၼ်ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်ႉလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈမူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၵုၼႃႇမ ၸိုဝ်ႈသဵင်မဝ်ႇၵႃႇၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆး တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လၢႆတီႈ ၼမေႃႇသႃႇဝႃႇ တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶဝ် ၵႂႃႇတီႈၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇႁိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆး ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပီမႃႉၶႃႈ မီးပီႁင်လၢႆလၢႆ ပေႃႈၸေးလေး ၵွပ်ႈပိူဝ်ႈမိူဝ်ႈလဵဝ် တိုၵ်ႉပဵၼ်ပီငူးဢွၼ်ႇယူႇၶႃႈ။ ၼႂ်းပီၵေႃးၸႃႇ 1387 ၶု မိူဝ်ႈလဵဝ် တိုၵ်ႉပဵၼ် 87 ၶုယူႇၶႃႈ။ ပဵၼ်ပီငူးဢွၼ်ႇယူႇ။ ၵေႃႉၵိူတ်ႇပီမႃႉၶႃႈ ၽူႈၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ပီငူးဢွၼ်ႇ ပီလိင်း ပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ လိူၼ်လပ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉၼႂ်းဝၼ်းလႅၵ်ႈလၢႆႈ ပေႃးလႅၵ်ႈလၢႆႈပီၵေႃးၸႃႇယဝ်ႉၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတႃႇႁူး ဝၼ်းပုတ်ႉ ၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႆႉၺႃးတၢင်းတီႈဢမ်ႇလီၶႃႈ ၵူၼ်းဢမ်ႇလီ ၽီဢမ်ႇလီ ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈမႃးယႃႉတဝ်ႈၵဝ်း တေႃႇတူဝ်ႁဝ်း တေႃႇၼႃႈႁိူၼ်း တေႃႇၼႃႈၵၢၼ်ႁဝ်းၼႆလႄႈ လိူၼ်လွင်ႈမႃး လိူၼ်လပ်းမႃး ၸိူဝ်ႉၶိူဝ်းတႆးထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉ သၢႆၶူၼ်ႁူဝ်ပႅတ်ႈ တႆးဢၢင်းတႆးတဵၼ်း တႆးတဵၼ်းတႆးဢၢင်း လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈၵၢတ်ႇလႆႈၵျႃႉ တၼင်းလႃႇ ဝၼ်းၸၼ် တီႈ 16 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းတႆးဢဝ်ၶိုၼ်း ပဵၼ်ဝၼ်းၵျႃႇသပတေး ဝၼ်းၽတ်းၶႃႈ ပဵၼ်ဝၼ်းၽတ်း ဝၼ်းၽတ်းတီႈဢၼ်ၼႆႉၶႃႈ 19 လိူၼ် 4 မႂ်ႇၶိုၼ်ႈ 3 ၶမ်ႈ ဝၼ်းၼၼ်ႉ တႆးဢဝ်ၶိုၼ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တႆးဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ မိူဝ်ႈၼႆႉ ၸၼေႇ ဝၼ်းသဝ် တီႈ 14။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင် ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီႇၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇ ႁူမ်ႈႁွမ်းပွင် တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈၵႂႃႇယူႇၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်းႁဵတ်းႁိူၼ်းမႂ်ႇ သႅင်ႇမႂ်ႇယူႇၶႃႈ။ ၵႂႃႇၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၵူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇၶႃႈ ပိူၼ်ႈတေလႄႇၵၼ် ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ထူင်ပႅၵ်ႉ တိုၵ်းပႅၵ်ႉဝႃႈ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်း ႁၢင်ႈၶိူင်ႈၺႃး ဝၼ်းၸၼေႇ ၵူၼ်းၸၼေႇ ဝၼ်းသဝ်ၼႆႉ ပိူၼ်ႈသုင်းသွင်ႇၸႂ်ႉလႃးလႃးလူး သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼႆႉၶႃႈ။ ၵူၺ်းၼႃႇ ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႇၵၼ်သုင်းသွင်ႇၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ တေႁွမ်သိမ်းၼမ်လိူင်ႇၵိုၼ်းလႆႈ ၼႆ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇယူႇတြႃးယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်ဢေႃႈ။ ၵႂၢမ်းၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ ပဵၼ်ၵိရိယႃႇဢယေးယႂ်ႇ ၼႂ်းၵႂၢမ်းၸတႃႇဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈလုၵ်ႈဝၼ်းလႂ်ၵေႃႈယဝ်ႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉ ၸၼ်တဵင်ႇ ၸၼ် ၸၼ်တဵင်ႈ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပူႇၸေႃႇႁူမ်ႈႁွမ်းပွင် တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈၼေႃႈ။ ပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ 1 ပီ 1 ပွၵ်ႈၶႃႈ တေပဵၼ်ပုၼ်ႈၽွၼ်းလီ လႆႈႁူမ်ႈႁွမ်းပွင် သၢင်ႈတႃႇၼပႃႇရမီႇ ၸွမ်းၵူၼ်းဢမျႃးတင်းၼမ် လႆႈၸႃႇၵ ၸႅၵ်ႇမႅင်ႇၽႄပၼ် တေႃႇၵူၼ်းဢမျႃးတင်းၼမ် ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေဢမ်ႇၽၢၼ်လုၵ်ႈၽၢၼ်လၢၼ် တေဢမ်ႇၽၢၼ်လွင်ႈၼႃႈၵၢၼ်ၼႃႈႁိူၼ်းတႃယေး ၽူဝ်ဢမ်ႇလႆႈၽၢၼ် မေး မေးဢမ်ႇလႆႈၽၢၼ် ၽူဝ်တၢင်းလီၵူဝ်ၵေႃႈ ယူႇယၢၼ်ၵႆ တၢင်းၵႂႃႇတၢင်းပႆ ဢႃႇယုၽွၼ်းလီၵေႃႈ ၸေႇၸုင်ႇ ၵွပ်ႈပိူဝ်ႈဝႃႈ လႆႈသၢင်ႈတႃႇၼပႃႇရမီႇဝႆႉ ၶုၵ်းၸႂ်လႆႈၶႆႈၸႂ်ထိုင်တၼ်းၶိုတ်းယူႇၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼၼ်ႉၼႆၶႃႈ ဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်တီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 15 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 3 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းသေတႃႉၼႆၵေႃႈ လိူၼ် 3 ပႅတ်ႇ တၼင်းၼူၺ်ႇ တၼင်းလႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ။ ယူႇတီႈၵျွင်းၸေႇတီႇသီမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵုမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵုမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ တေၵႂႃႇႁူမ်ႈႁွမ်းပွင် ပူႇၸေႃႇၶွင်တႄႉတႄႉ တီႈၵၢၼ်တီႈၵျွင်း ဝဵင်းၵဵင်းမႆႇ ႁူမ်ႈႁွမ်းပွင် ပူႇၸေႃႇၶွင်တႄႉတႄႉလႆႈ မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၵူႈမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ၸေးၸုင်ယဝ်ႉ။ ပီႈၼွင်ႉမိူင်းတႆးၵေႃႈ တႆႈ 8 ဝၼ်းလဵဝ်ၵၼ်ၶႃႈ။ လိူၼ် 3 လပ်းတႆႈ 8 လိူၼ် 4 မႂ်ႇၶိုၼ်ႈ 3 ၶမ်ႈ တႆႈဢဝ်ၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၵေႃလမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မဝ်ႇၵႃး ႁူပ်ႉထူပ်းၺႃးတၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်းဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႈ တႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း။ ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်ႉၸၢတ်ႈပဵၼ်ၵူၼ်းၸၢႆး ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ဢမ်ႇလီယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းပိူၼ်ႈတေႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း ပိူၼ်ႈမဵတ်ႉတႃႇတေႃႇႁဝ်း။ ပႅၵ်ႉသမ်ႉမႃးပဵၼ်ဝၼ်းၽိတ်း 13 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ဢမ်ႇပႆႇလီတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈၼေႃႈ။ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ် ၵူဝ်းၵႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႃးၶိုၼ်း 3 ၶမ်ႈ တႆႈဢဝ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃး ယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း တေဢမ်ႇၽိတ်းပိူင်ႈႁိုင်ၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိုင်ၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵျူဝ်းၸႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်းတၢၼ်ႇလီလႆႈဢွင်ႇ ပွင်ႇဝႃႈ ႁႂ်ႈယူႇၼႂ်း ယူႇလူၺ်ႈ ၼႂ်းၵႄႈၵၢင်တၢင်း ၸေႉၸုင်ႇဢႃႇယုင်ႇၽွၼ်းလီ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ ၶိုၼ်ႈယႂ်ႇတူဝ်းတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။